ပိုတ်ႇၽုၺ်ႇ ပရီးမီးယႃးလိၵ်ႉ ပၢင်ၶေႉၶဵင်ႇမၢၵ်ႇၼင် ပီ 2023 တေႃႇထိုင်ပီ 2024။ မႂ်ႇသုင် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵူႈၵေႃႉၼႆၶႃႈၼေႃႈ။ ၵေႃႈတေလႆႈဝႃႈ ႁၢႆၼႃႈႁၢႆတႃၵၼ်ၵႂႃႇ ၶၢဝ်းတၢင်းႁိုင်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႃႈၵၢၼ်သုၵ်ႉသၵ်ႉလႆႈပဵၼ်ႁိုဝ်ၵေႃႈ ၶႃႈႁဝ်းယွမ်းၼွမ်းယႂ်ႇယႂ်ႇၼမ်ၼမ်ၼႆၶႃႈၼေႃႈ။ တေလႆႈဝႃႈ ၼႂ်းပွတ်းတွၼ်ႈယူးရူပ်ႉၼၼ်ႉၵေႃႈ မီးၵၢၼ်ပိုတ်ႇၽုၺ်ႇ ပၢင်ၶေႉၶဵင်ႇမၢၵ်ႇၼင် ပုၼ်ႈတႃႇတေၶေႉၶဵင်ႇၵၼ်ၵႂႃႇ ၼႂ်းပီ 2023 ပီ 2024 ၼႆႉလႄႈ မိူဝ်ႈၼႆႉၵေႃႈ ၶႃႈႁဝ်းတေဢွၼ်ဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း လိၵ်ႉဢၼ်ၸၼ်ႉသုင်လိူဝ်သေပိူၼ်ႈ ဢၼ်မီးၸိုဝ်ႈဝႃႈ ဢိင်းၵလႅၼ်ႇ ပရီးမီးယႃးလိၵ်ႉ ၼႆၶႃႈဢေႃႈ။ မိူဝ်ႈဝၼ်းထီႉ 6 လိူၼ်ထီႉ 8 ပီ 2023 ၼၼ်ႉၵေႃႈ တေလႆႈဝႃႈ ပဵၼ်ဢၼ်ပိုတ်ႇၽုၺ်ႇ ပၢင်ၶေႉၶဵင်ႇၵႂႃႇယဝ်ႉၼႆၶႃႈၼေႃႈ။ ဢၼ်မီးၸိုဝ်ႈဝႃႈ ၶွမ်ႇမိဝ်ႇၼီႇတီႇသျိဝ်း ပဵၼ်ၵၢၼ်ယိပ်းဢဝ်ၸုမ်း တီႈဢၼ်လႆႈ ဢိင်းၵလႅၼ်ႇ FA ၶပ်ႉ လႄႈတင်း ဢိင်းၵလႅၼ်ႇ ပရီးမီးယႃးလိၵ်ႉ ၼႆၶႃႈၼေႃႈ။ ၵူၺ်းၵႃႈ လိူဝ်သေဝႃႈ ၼႂ်းပီတီႈပူၼ်ႉၵႂႃႇၼႆႉ ပဵၼ် မႅၼ်းၶျႅတ်ႉသတႃႇသီးတီး လႆႈၵႂႃႇတင်းသွင်ထႅၼ်ႈၵွၵ်းသူးလႄႈ လႆႈမီးၵၢၼ်ယိပ်းဢဝ်ၸုမ်း ဢၼ်လႆႈထီႉသွင် မိူၼ်ၸိူင်ႉၼင်ႇ ဢႃႇသႄႇၼႄႇ ၼႂ်းပီပူၼ်ႉၼၼ်ႉ ၶိုၼ်းမႃးၶေႉၶဵင်ႇတႅၼ်းၼႆၶႃႈဢေႃႈ။ ၼႂ်းပၢင်ၶေႉၶဵင်ႇပွၵ်ႈၼႆႉၵေႃႈ လႆႈတဝ်ႉၵၼ်ၵႂႃႇ 1-1 ၼႂ်း 90 မိၼိတ်ႉလႄႈ လႆႈမီးၵၢၼ်တႅပ်းတတ်းၵၢၼ်သၢင်းပႅၼ်ႇၼႄႇတီႇ ပဵၼ်ၽၢႆႇဢႃႇသႄႇၼႄႇ တီႈသၢင်းပႅၼ်ႇၼႄႇတီႇမႅၼ်ႈ လိူဝ်သေ မႅၼ်းသီးတီးလႄႈ လႆႈဢဝ်ပေႉ မႅၼ်းသီးတီး ၵႂႃႇ 4-1 ယဝ်ႉၵေႃႈ လႆႈထႅၼ်ႈၵွၵ်းသူး ၶွမ်ႇမိဝ်ႇၼီႇတီႇသျိဝ်းၼႆႉၵႂႃႇ ၼႂ်းပီ 2023 ၼႆႉၼႆၶႃႈဢေႃႈ။ ပုၼ်ႈတႃႇၼႂ်းၶမ်ႈၼႆႉ ၶၢဝ်းယၢမ်း 2 မူင်းၵၢင်ၼႂ်ၵေႃႈ တေမီးၵၢၼ်ပိုတ်ႇၽုၺ်ႇ ဢိင်းၵလႅၼ်ႇ ပရီးမီးယႃးလိၵ်ႉ ပွႆးၸႅၼ်ႇထီႉၼိုင်ႈၼႆၶႃႈၼေႃႈ။ ၵေႃႈပဵၼ်ပၢၼ်ႇလေႇ ဢၼ်ပဵၼ်ထႅၼ်ႈၵွၵ်းသူး ၶျႅမ်ႇပီႇယၼ်ႇသိပ်ႉ မိူဝ်ႈပီပူၼ်ႉၼၼ်ႉလႄႈ တေၺႃးၵၼ်တင်း မႅၼ်းၶျႅတ်ႉသတႃႇသီးတီး ဢၼ်ပဵၼ်ထႅၼ်ႈ ဢိင်းၵလႅၼ်ႇ ပရီးမီးယႃးလိၵ်ႉ မိူဝ်ႈပီပူၼ်ႉၼၼ်ႉ မိူၼ်ၵၼ်ၼႆၶႃႈဢေႃႈ။ တေလႆႈဝႃႈ ပဵၼ်ၵၢၼ်ၺႃးၵၼ် သြႃႇလႄႈလုၵ်ႈၼွင်ႉၼႆၶႃႈၼေႃႈ။ လိူဝ်သေဝႃႈ ၵုမ်ႇပၼီႇၼႆႉ ယၢမ်ႈပဵၼ်ၽူႈလဵၼ်ႈၵိုၵ်းပိုၼ်း ဢၼ်ပဵၼ် မႅၼ်းၶျႅတ်ႉသတႃႇသီးတီး မႃးဢွၼ်တၢင်းၼႆၶႃႈဢေႃႈ။ တေႃႇမႃးထႅင်ႈ ၼႂ်းဝၼ်းသဝ် ဝၼ်းထီႉ 12 ၼႆႉၵေႃႈ တေမီးၵၼ်တင်း ဢႃႇသႄႇၼႄႇ ၵေႃႈတေၺႃးၵၼ်တင်း ၼွတ်ႉတိင်ႇႁႅမ်ႇ ၾေႃးရႅတ်ႉ၊ ပွၼ်းမွတ်ႉ ၵေႃႈတေၺႃးၵၼ်တင်း ဝႅတ်ႉႁႅမ်ႇ ယူႇၼၢႆႉတႅတ်ႉ၊ ပရၢႆႉတၼ်ႇ ၵေႃႈတေၺႃးၵၼ်တင်း ၼွင်ႉမႂ်ႇ တီႈမီးၸိုဝ်ႈဝႃႈ လူႇတၼ်ႇ၊ ဢႅဝ်ႇဝႃႇတၼ်ႇ ၵေႃႈတေၺႃးၵၼ်တင်း ၾူးႁႅမ်ႇ လႄႈ သျႅပ်ႉၾီးလ် ယူႇၼၢႆႉတႅတ်ႉ ၵေႃႈတေၺႃးၵၼ်တင်း ၶရိတ်ႉသတႄႇပႄးလဵတ်ႉ၊ ၼိဝ်းၶႃႇသႄႇ ယူႇၼၢႆႉတႅတ်ႉ ၵေႃႈတေၺႃးၵၼ်တင်း ဢႅတ်ႉသတၼ်ႇ ဝီးလႃး။ တေႃႇမႃးထႅင်ႈ ၼႂ်းဝၼ်းဢႃးတိတ်ႉ ဝၼ်းထီႉ 13 ၼၼ်ႉၵေႃႈ တေမီး ၾရႅင်ႉၾိူတ်ႉ ၵေႃႈတေၺႃးၵၼ်တင်း သပႃး။ တေႃႇမႃးပဵၼ် ၵူႈပိၵ်ႉမႅတ်ႉ ၵူႈၶိုၵ်ႉၶႅမ်ႉၼႆၶႃႈၼေႃႈ ၵေႃႈပဵၼ် ၶျႄးသီး ၵေႃႈတေၺႃးၵၼ်တင်း လီႇဝႃႇပူး။ ၼႂ်းဝၼ်းၸၼ်ၼႃႈၼၼ်ႉၵေႃႈ တေမီးထႅင်ႈတင်း မႅၼ်းယူႇ ၵေႃႈတေၺႃးၵၼ်တင်း ဝူးႁႅမ်ႇတၼ်ႇ ၼႆၶႃႈဢေႃႈ။ သပဵၼ်း လႃးလီးၵႃး၊ ၵျႃႇမၼ်ႇ ပုၼ်ႇတႅတ်ႉသလီးၵႃး၊ ဢီႇတႃႇလီႇ သီးရီးဢေး ၶဝ်ၸိူဝ်းၼႆႉၵေႃႈ ၶဝ်တေႁဵတ်းပၼ်ၸွမ်းၼင်ႇ ဢၼ်ယၢမ်ႈႁဵတ်းမႃး မိူၼ်ပႃႈလင်ၼၼ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇလိုမ်း ၼဵၵ်းလၢႆႉ လႄႈ ၼဵၵ်းသျႄး ယဝ်ႉၵေႃႈ ၽၢၵ်ႇတိတ်းတၢမ်းဝႆႉၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။